ဢွၼ်တၢင်းသုတ်း ၸဝ်ႈႁဝ်းပႆႇႁေႃးတြႃးၼႆၼႆႉ ၸဝ်ႈတေဢဝ်တင်းၵႃႇထႃႇ ဝႆႈၽြႃးပဵၼ်ၸဝ်ႈ 512028 သူႇ ပူႇၸေႃႇ လူႇတၢၼ်းၵႂႃႇ ဢွၼ်တၢင်းသုတ်းၼႆႉ ပေႃးယဝ်ႉၼႆၵေႃႈ ဢွၼ်ၵၼ်သႃႇထု ဢဝ်ႁင်းၽႂ်မၼ်း။ သမ်ႇပုတ်ႉထေႇ ဢထ ဝီႇသၼ်ႇၸ တွႃႇတသၼ်ႇၸ သၸၵေႇ ပၼ်ႇၸသတသၸႃႇၼိ ၼမႃႇမိ သီႇလသႃႇမႁံ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပ်ႉပုတံ ၸိၼံ တေသံ ထမ်ႇမၼ်ႇၸ သင်ႇၶၼ်ႇၸ ဢႃႇတရေႇၼ ၼမႃႇမႁံ ၼမၵရႃႇၼုၽႃႇဝေႇၼ ႁိတဝႃႇ သပ်ႉပေႇ ဢုပတ်ႉတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသ်ႉသၼ်ႇတု ဢသေႇသတေႃး။ သမ်ႇပုတ်ႉထေႇ ဝႃႈတီႈ သပ်ႉပၺ်ႇၺုၵျၢၼ်ႇ ၸဝ်ႈတူၼ်ၺၢၼ်ႇၽလႃး ဢထ ဝီႇသၼ်ႇၸ 28 သူႇ ဢၢၼ်ႇတဵမ်မႃး ၽြႃးၸဝ်ႈ တွႃႇတသၼ်ႇၸ သၸၵေႇ 12000 လႃး လႃးၸဝ်ႈၽြႃးပူၼ်ႉၵႂႃႇ ပၼ်ႇၸသတသၸႃႇၼိ 500000 ၸဝ်ႈ ဢၢၼ်ႇထူၼ်ႈတဵမ်ၵႂႃႇ ၽၵဝႃႇၽြႃး ၼမႃႇမိ ႁဝ်းၶႃႈမႃးၶုပ်းမူပ်ႉဝႆႈ ဢၸိင်ႇတိယ မုၼ်ၶမ်း သီႇလသႃႇမႁံ ႁဝ်းၶႃႈတၵ်းမႃးယေႃးမိုဝ်း ၶိုဝ်းတဵင်မူၺ်းၵႂၢင်ႈ မူပ်ႉတူဝ်တမ်းဝႆႈၸဝ်ႈ တေသမ်ႉ တင်းသဵင်ႈ ပူၼ်ႉမႃး ၼမ်ႉယဝ်ႉၼမ်ၼႃႇ ၼမ်သေ မဵတ်ႉႁိၼ်မဵတ်ႉသၢႆး ၼမ်ႉၵင်ႇၵႃႇလႄႈ သမ်ႇမႃႇသမ်ႇပုတ်ႉထႃႇ ထမ်ႇမၼ်ႇၸ ႁူမ်ႈလူၺ်ႈၶေႃႈထမ်ႇမ လၢႆႁူဝ်လၢႆၵျၢမ်း သင်ႇၶၼ်ႇၸ ယူႇလူၺ်ႈသင်ႇၶႃႇၽႃႉ ယွတ်ႈၸဝ်ႈလၢႆၼေႃႇလၢႆမွၼ်း ဢႃႇတရေႇၼ ႁဝ်းၶႃႈတၵ်းမႃးယေႃးမိုဝ်း ၶိုဝ်းတဵင်မူၺ်းၵႂၢင်ႈ မူပ်ႉတူဝ်ၵႂၢမ်းပိုင်ႈ ႁူမ်ႈၶမ်းၸဝ်ႈပဵၼ်ၸဝ်ႈႁဝ်းဢေႃႈ။ ၼမႃႇမႁံ ၸဵမ်သူပ်းၸဵမ်တူဝ်ၸဵမ်ၸႂ် ႁဝ်းၶႃႈမႃးဝၢင်းႁူဝ်ၵႂၢမ်းၵိူင်း ၶုပ်းယမ်ငဝ်းၵူမ်ႈတၢမ်ႇ ၼမၵရႃႇၼုၽႃႇဝေႇၼ ႁဝ်းၶႃႈတၵ်းမႃးပူႇၸေႃႇ ဢႃႇၼုၽေႃႇ ပုတ်ႉထမ်ႇ ထမ်ႇမမ်ႇ သင်ႇၶမ်ႇ ၽြႃးတြႃး ႁူမ်ႈတင်းရႁၢၼ်းၸဝ်ႈလၢႆပႃး ႁိတဝႃႇ သပ်ႉပေႇ ဢုပတ်ႉတဝေႇ ၵႃႈပဵၼ်ၶိူင်ႈမၢပ်ႇၸႃႉ ၵူႈယိူင်ႈလၢႆသမ်ႇၸေးၸေး ဢၼေႇၵ ဢၼ်ႇတရႃႇယႃႇပိ ၵႃႈပဵၼ်မိုၼ်ႇသႅၼ်ၽေး လွင်ႈတုၵ်ႉလွင်ႈယၢၵ်ႈ ဝိၼသ်ႉသၼ်ႇတု ႁႂ်ႈၵၢင်တူၵ်းၵယၢၼ်ႇ သႅၼ်ၽၢၼ်လွႆးၵၢင် သၢင်ႈလၢင်းၸိုၼ်ႈယဵၼ် ဢေးသုၶႃႇ ဢသေႇသတေႃး ယႃႇလႆႈၵိုတ်းၵျၢၼ်ႇဝႆႉ ၵႃႈပဵၼ်ၶိူင်ႈဢုပတ်ႉတဝႃႇ ႁၢႆသဵင်ႈလုမ်းလုမ်း ၼင်ႇၵႃႈႁဝ်းၶႃႈ လႆႈမႃးၶုပ်းဝႆႈ ရတၼႃႇၵႅၼ်ႇၸဝ်ႈတင်းလၢႆၼႆႉ ဢႃႇလႆႈၵၢင်တူၵ်းၵယၢၼ်ႇ သႅၼ်ၽၢၼ်လွႆးတိင်း ၶိင်ႇဝၼ်းသၢႆ ဢႃႇလႆႈယူႇတႂ်ႈၵုင်ႇၸဝ်ႈ မုၼ်ၸဝ်ႈငဝ်းၸဝ်ႈ တီႈၼႆႈၵမ်းၼိုင်ႈၵွၼ်ႇဢေႃႈ။ မုၼ်ယႂ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ႁဝ်းထွမ်ႇတြႃးၼႆႉ ႁဝ်းမွၼ်ႇၼင်ႈႁဵတ်းႁိုဝ်ၼႆၵေႃႈ ဢွၼ်ၵၼ်ၼင်ႈႁႂ်ႈလႆႈထွမ်ႇၵႂႃႇႁင်းၽႂ်မၼ်း။ ပေႃးၵူၼ်ႉမႃးၼႆၵေႃႈ ႁဝ်းၶႂ်ႈၽိုၼ်ႉ ၶႂ်ႈဝၢႆႇၼႆၵေႃႈ ၽိုၼ်ႉလႆႈယူႇၼႃႇ။ ၸွမ်းၼင်ႇ မိူဝ်ႈတၼ်းဝၼ်းမိူဝ်ႈၼႆႉၼႃႇ သႃႇသၼႃႇပုတ်ႉထ မေႇတႃႇ မုၼ်ၶမ်း ၽြႃးပဵၼ်ၸဝ်ႈ ၼပ်ႉၸိုင်ၶိုၼ်ႈလႆႈမႃး 2570 ဝႃႇ ယႃႇသိၼ်ၼႆႉ ပီတႆးလႆႈမႃးယဝ်ႉ 2120 ပီ ၵေႃႈ သႃႇသၵရဵတ်ႈ ပီမိူင်း 888 ၶု ဢုတု ပုတ်ႉသၼ်ႇတ ၶၢဝ်းၽူၼ်ၼႆႉ လိူၼ် 8 တုတိယလွင်ႈ လႆႈမႃးယဝ်ႉ 8 ၶမ်ႈ 8 ဝၼ်း တၼ်းပိၵ်ႉၼႂ်းမိူဝ်ႈၼႆႉ ဢၼ်ပဵၼ်ပၢင်တိုဝ်းၵမ်တြႃး မႁႃႇသတိပထၢၼ်ႇ ၵမ်ႇမထၢၼ်းႁဝ်းၼႆႉၵေႃႈ ၽုၺ်ႇမႃးယဝ်ႉ ၶၢဝ်းတၢင်း 8 ပွၵ်ႈ 8 ပီၼႃႇ။ ပီၼႆႉ ပဵၼ်ပွၵ်ႈၵမ်းပႅတ်ႇ ယေႃးၵီႇ ဢၼ်ပဵၼ်ယေႃးၵီႇ ၸုပ်ႈၼိုင်ႈ ၶဝ်ႈမႃးလႆႈ 6 ၶမ်ႈ 6 ဝၼ်း တၼ်းပိၵ်ႉၵၼ်ၼႂ်းမိူဝ်ႈၼႆႉၼႃႇ။ ၸင်ႇတၵ်းမီးတင်း တၵႃႇၸဝ်ႈတႃႇၼ ပေႃႈၸၢင်းဢႃးသိင်း မႄႈၸၢင်းယိင်းႁဝ်းၶဝ် တၢင်းႁေႃတၢင်းႁိူၼ်း ပွၵ်ႉ 3 ပၢင်ႇလႅင်းသႂ် ဝဵင်းၶမ်းၼမ်ႉၸၢင်ၼႃႇ လႆႈႁဵတ်းပဵၼ် ၸဝ်ႈတႃႇၼၵၢပ်ႈသွမ်း တမ်ႈတီႈၽြႃးတြႃးသင်ႇၶႃႇ ၵၢပ်ႈသွမ်း ၵၢပ်ႈဢေႃးၸႃႇႁႃႇရ တမ်ႈတီႈယေႃးၵီႇပုၵ်ႉၵူဝ်ႇၶဝ် ႁဵတ်းပဵၼ်ၵၢၼ်မၢတ်ႈၵၢၼ်တွင်း မီးယူႇၼႂ်းၵၢၼ်ၼႂ်းၵျွင်း 40 လင်ၼႃႇ။ လိူဝ်သေၼၼ်ႉ မဝ်ႇၵႃး သမ်ႉလႆႈ သႃႇၵ လူႇတၢၼ်း တမ်ႈတီႈဝေႇယႃႇဝိၸ်ႉၸ ထၢပ်ႈၼွၵ်ႈထၢပ်ႈၼႂ်း ၼႆလႄႈသင်ၼႆႉ လႆႈလူႇလႆႈတၢၼ်းၵႂႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ မႅၼ်ႈယူႇ 2,695,000 ၵျၢပ်ႈ။ ၼႆႉၵေႃႈ ၶဝ်ႈပဵၼ်တႃႇၼၵုသူဝ်ႇ ဢၼ်လီဢၼ်မျၢတ်ႈယဝ်ႉၼႆႉ။ လိူဝ်သေၼၼ်ႉ မဝ်ႇၵႃးၼႆႉ သမ်ႉမီးမႃးထႅင်ႈ ဢၼ်ပဵၼ်ၸဝ်ႈ ဝေႇယႃႇဝိတ်ႉသ လႄႈ တင်းႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇၸဝ်ႈၵဝ်ႇ တေလႆႈမႃးၸွႆႈမႃးထႅမ်ၼႆႉ ၼႆႉၵေႃႈပဵၼ် တၵႃႇၶဝ် ပၢင်ႇလႅင်းသႂ် ပွၵ်ႉသၢမ်ပွၵ်ႉသီႇၼႆႉ လႆႈၸူႉလွင်းပွင်ၵၼ် ၸဵဝ်းလႆႈမႃးၸွႆႈမႃးထႅမ် ႁဵတ်းပဵၼ် ဝေႇယႃႇဝိတ်ႉသၵုသူဝ်ႇၼႆႉလႄႈသင် လိူဝ်သေၼၼ်ႉ မဝ်ႇၵႃးၼႆႉ သမ်ႉလႆႈမႃးႁပ်ႉၶၢမ်ႇပႂ်ႉပႃးဢဝ် သရၼၵုင်ႇသၢမ်ပႃး ပၼ်ႇၸသီႇလ သီႇၼႃႇပႃး ၸပ်းႁၢင်ႈၸပ်းတူဝ်လႄႈ ပဵၼ်သီႇလၵုသူဝ်ႇ ၸိူဝ်းၼႆႉလႄႈသင်ၼႆႉ ဢၼ်ႁဝ်းလႆႈၽႄႈတိူၼ်း ႁဵတ်းပဵၼ်ၵုသူဝ်ႇ မႃးလၢႆၸၢတ်ႈလၢႆပၢၼ် လၢႆပွၵ်ႈလၢႆၽဝ်ႇ တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ၶဝ်ႈပဵၼ်ၽႃႇဝၼႃႇၵုသူဝ်ႇ ပိူင်ၼိုင်ႈ။ လိူဝ်သေၼၼ်ႉ မဝ်ႇၵႃး သမ်ႉလႆႈပူႇၸေႃႇၵၢၼ်တေႃး ၼပ်ႉယမ်ပႆသႃ ႁဵတ်းပဵၼ်သၵ်ႉၵိတ်ႉၸၵုသူဝ်ႇၼႆႉ သမ်ႉလႆႈထွမ်ႇပရိၵ်ႈၸဝ်ႈၼႆႉ ၼၼ်ႉၵေႃႈ ၶဝ်ႈပဵၼ်ထမ်ႇမသဝၼၵုသူဝ်ႇ။ ယၢမ်းလဵဝ် သမ်ႉလႆႈယွၼ်းထွမ်ႇတြႃးၸဝ်ႈၼႆႉၵေႃႈ ၶဝ်ႈပဵၼ်ထမ်ႇမသဝၼ ၵုသူဝ်ႇ လၢႆပိူင်လၢႆမဵဝ်း။ ဢဝ်ၸဝ်ႈၵေႃႉႁေႃးပၼ်ၼႆႉၵေႃႈ သမ်ႉပဵၼ်ထမ်ႇမတေႇသၼႃႇၼႆႉ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ဢဝ်ဢွၼ်ၵၼ်လႆႈႁဵတ်းပဵၼ်ၵုသူဝ်ႇတၢင်းလီ ဢၢင်ႈၽႂ်မၼ်းၼႆႉ ၵုသူဝ်ႇၼၼ်ႉ ယႂ်ႇဢဝ်ၼင်ႇပေႃးတေယႂ်ႇထႅင်ႈ၊ ၼမ်ဢဝ်ၼင်ႇပေႃးတေၼမ်ထႅင်ႈ၊ မီးႁႅင်းဢဝ်ၼင်ႇပေႃးတေမီးႁႅင်းထႅင်ႈၼႆႉ တႃႇတေဢဝ်ၶိုၼ်ႈတၢင်းသုင် ၶိုၼ်ႈယႂ်ႇမႂ်ႇသုင် ဢၼ်ဢဝ်ဢၼ်ၼၼ်ႉ မၼ်းပဵၼ်ႁႅင်းၵုသူဝ်ႇ။ ပေႃးဢမ်ႇမီးၵုသူဝ်ႇ မၼ်းၶိုၼ်ႈလႆႈ မၼ်းတူၵ်းတႅမ်ႇတိၵ်းတိၵ်းဝႃႈ။ ပေႃးဢမ်ႇမီးၵုသူဝ်ႇတၢင်းလီၼႆႉ ဢၼ်ဢဝ်ၶိုၼ်ႈတၢင်းသုင်ၼၼ်ႉ ပဵၼ်ႁႅင်းၵုသူဝ်ႇ။ ႁဝ်းယူႇၼႂ်းလေႃးၵၼႆႉၵေႃႈ ယူႇၸွမ်းၵုသူဝ်ႇ ဢၵုသူဝ်ႇ သွင်ပိူင်သွင်မဵဝ်း။ ပေႃးဢၵုသူဝ်ႇႁဝ်းႁႅင်းၼႆၵေႃႈ ဢဝ်လူင်းတၢင်းတႂ်ႈ၊ ပေႃးၵုသူဝ်ႇႁဝ်းႁႅင်းယႂ်ႇၼႆၵေႃႈ သမ်ႉဢဝ်ၶိုၼ်ႈတၢင်းသုင်ၼႆ။ ၵမ်ႈၼမ်ၼမ် ၵူၼ်းႁဝ်းတႄႉၵေႃႈ မၼ်းမုင်ႈမွင်း ၶႂ်ႈၶိုၼ်ႈယႂ်ႇမႂ်ႇသုင် ဢၢင်ႈၽႂ်မၼ်း ၶႂ်ႈၵျေႃႇ ၶႂ်ႈမူၼ်ႈ ၶႂ်ႈသိူဝ်း ၶႂ်ႈလႆႈလီလႆႈပဵၼ် ၶႂ်ႈၵတ်းၶႂ်ႈယဵၼ် လွၼ်ႉလွၼ်ႉ။ ဢၼ်မုင်ႈမွင်းတၢင်းတူၵ်းတႅမ်ႇၼၼ်ႉ မၼ်းမီးၽႂ်ဢႃႈ၊ ၸွင်ႇမီးဢႃႈ တၵႃႇၶဝ်ဢႃႈ၊ မီးၼေႃႈ။ ၽႂ်ၶႂ်ႈၶိုၼ်ႈယႂ်ႇလွၼ်ႉလွၼ်ႉၼႃႇ၊ ဢဝ်မႃးထွမ်ႇတြႃးမိူဝ်ႈၼႆႉၵေႃႈ မိူၼ်ၼၼ်ၼႃႇ၊ ဢဝ်ၶႂ်ႈၶိုၼ်ႈယႂ်ႇ ဢၢင်ႈၽႂ်မၼ်းၼၼ်ႉၼႃႇ။ တႃႇတေၶိုၼ်ႈယႂ်ႇမႂ်ႇသုင်ၼႃႇၼႆ သမ်ႉတူဝ်သႃႇၼႃႇ၊ တူဝ်ဢဵၼ်ႁႅင်းပႃႇရမီႇဝႃႈ။ ပေႃးပႃႇရမီႇႁဝ်းႁႅင်းယႂ်ႇၼႆ ၸၢင်ႈၶိုၼ်ႈယႂ်ႇလႆႈဝႃႈ။ ႁူဝ်ၶေႃႈတြႃးတႄႉ ဢဝ်တေသႂ်ႇဝႃႈ ပႃႇရမီႇတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆဝႃႈ။ ဝႃႈၵေႃႈ မိူဝ်ႈလႂ်ပႃႇရမီႇႁဝ်းတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်း ဝႃႈၼၼ်ၼႃႇ။ ပေႃးၶႂ်ႈမူၼ်ႈၶႂ်ႈသိူဝ်း ၶႂ်ႈလီၶႂ်ႈၵျႃႉၼႆ ဢဝ်လူဝ်ႇၶတ်းၸႂ်ထၢပ်ႈထႅမ် ၵုသူဝ်ႇပႃႇရမီႇႁဝ်းၼမ်ၼမ်ဢႃႈ။ ပေႃးႁႅင်းယႂ်ႇၼႆ ၶႂ်ႈပဵၼ်သင်ၵေႃႈလႆႈဢႃႈ တၵႃႇၶဝ်ဝႃႈ။ ၼႂ်းလေႃးၵၼႆႉ ႁဝ်းၶႂ်ႈပဵၼ်ၸဝ်ႈပဵၼ်ၶုၼ်ၼႆၵေႃႈ မၼ်းယူႇတီႈဢဵၼ်ႁႅင်းပႃႇရမီႇၵုသူဝ်ႇၼၼ်ႉၵေႃႈ ပေႃးဢမ်ႇမီးၵုသူဝ်ႇ ပေႃးဢမ်ႇမီးပႃႇရမီႇ မၼ်းဢမ်ႇလႆႈပဵၼ်။ ႁဝ်းၶႂ်ႈပဵၼ်သထေးၼႆၵေႃႈ ပေႃးဢမ်ႇမီးၵုသူဝ်ႇပႃႇရမီႇၵေႃႈ မၼ်းဢမ်ႇပဵၼ်။ ၵမ်ႈၽွင်ႈႁဵတ်းႁဵတ်းပေႃးတၢႆၼႃႇ မၼ်းဢမ်ႇပဵၼ်လႆႈ ႁိုဝ်လႆႈၶႂ်ႈယွႆႉ။ ၵဝ်ၶႂ်ႈပဵၼ်သထေးၵျႃႉၼႆ မၼ်းဢမ်ႇပဵၼ် ၵွပ်ႈပိူဝ်ႈႁႅင်းၵုသူဝ်ႇမၼ်းဢမ်ႇတဵမ်ထူၼ်ႈၼၼ်ႉၼႃႇ။ ပေႃးမီးၵုသူဝ်ႇ ပေႃးမီးပႃႇရမီႇတဵမ်ထူၼ်ႈၼႆ ၶႂ်ႈပဵၼ်ၸၵျႃႇဝတေး လွင်ႈဢဝ်ပဵၼ်လႆႈဝႃႈ တၵႃႇၶဝ်ဝႃႈ ဢမ်ႇယၢပ်ႇ။ ၼၼ်ႉမၼ်းယူႇတီႈဢဵၼ်ႁႅင်းၵုသူဝ်ႇ။ ၸၵျႃႇဝတေးၶဝ်ၼႆႉ ၵႃႈပၢၼ်ၸၵျႃႇဝတေးၼႆႉ ၵျေႃႇၼႃႇလူး၊ ဢမ်ႇမီးၽေးၶဵၼ်ၼင်ႇ ဢၼႃႇယေႃးၵႃႇသင်ၵေႃႈဢမ်ႇမီး။ ၽေးတၵၢတ်ႈၽေးၼႆႉ ႁၢႆမူတ်းဢႃႈ ပၢၼ်ၸၵျႃႇဝတေးၼႃႇ။ ၸိုဝ်ႈၼႆႉၵေႃႈ ယိၼ်းၼႆႉ ပဵၼ်ငၢႆႈၼႃႇ မၼ်းပဵၼ်ငၢႆႈ။ ပိူၼ်ႈလႆႈထႅမ်ၵုသူဝ်ႇ ဢၢင်ႈၽၢင်မၼ်းၵေႃႈ ၶုၼ်ၸၵျႃႇဝတေးၵေႃႈ ၸိူဝ်းၵုသူဝ်ႇပႃႇရမီႇၶဝ်ႁႅင်းယႂ်ႇၸိူဝ်းၼၼ်ႉၼႆႉ ၶဝ်လႆႈ ၶဝ်ၶတ်းၸႂ်ၵျၢင်ႉၸွမ်းတြႃးၼၼ်ႉ လႆႈၵျၢင်ႉ 12 ပီဝႆႉဝႃႈ ပေႃးၵုသူဝ်ႇႁႅင်းယႂ်ႇ တႃႇတေပဵၼ်ၶုၼ်ၸၵျႃႇဝတေး ဢုပ်ႉပိူင်ႇသီႇၵုၼ်ဢွၵ်ႇမိူင်းၵူၼ်းၼႃႇ။ ယဝ်ႉ ပေႃးၵုသူဝ်ႇ ဢမ်ႇပေႃးႁႅင်းယႂ်ႇ ႁႅင်းပႃႇရမီႇ ပၢၼ်ၵၢင်ၼၼ်ႉ ၼမ်လႆႈၵျၢင်ႉတႃႇ 25 ပီဝႃႈ ၸင်ႇလႆႈပဵၼ်။ ပေႃးၵုသူဝ်ႇပႃႇရမီႇႁႅင်းလဵၵ်ႉ ၵမ်းလႆႈၵျၢင်ႉ 50 ပီဝႃႈ တႃႇတေပဵၼ်ၶုၼ်ၸၵျႃႇဝတေးၼႃႇ မၼ်းလႆႈၵျၢင်ႉယၢပ်ႇတေႃႇတေႃႇ။ ၼၼ်ႉၵေႃႈ မၼ်းဢိင်ပိုင်ႈလူၺ်ႈ ဢဵၼ်ႁႅင်းပႃႇရမီႇၶဝ်ၸဝ်ႈၵဝ်ႇဢႃႈ။ ပေႃးပဵၼ်ၶုၼ်ၸၵျႃႇဝတေးၼႆ သမ်ႉလႆႈၸၢမ်ႇ ယတၼႃႇၸဵတ်းမဵဝ်းဢႃႈ၊ ယတၼႃႇၸႃႉလၢႆလၢႆဢႃႈ၊ ယတၼႃႇသင်လၢႆလၢႆၼႆႉ မၢႆၼိုင်ႈၼႆႉ လုၵ်ႈယတၼႃႇဝႃႈ၊ မၢႆသွင်ဢႃႈ မေးယတၼႃႇဝႃႈၼႆႉ၊ မၢႆသၢမ်ဢႃႈ သထေးယတၼႃႇဝႃႈၼႆႉ၊ မၢႆသီႇဢႃႈ ၸၢင်ႉယတၼႃႇ၊ မၢႆႁႃႈ မႃႉယတၼႃႇ၊ မၢႆႁူၵ်းဢႃႈ သႅင်ယတၼႃႇ၊ မၢႆၸဵတ်းဢႃႈ ၸၵ်ႉၵျႃႇယတၼႃႇၼႃႇ၊ မီးၸဵတ်းပိူင်ၸဵတ်းမဵဝ်းဢႃႈ ယတၼႃႇ ၶုၼ်ၸၵျႃႇဝတေး။ ၼၼ်ႉပိူၼ်ႈၸင်ႇႁွင်ႉဝႃႈ ပဵၼ်ၶုၼ်လီၶုၼ်မျၢတ်ႈဢႃႈ။ ဝႃႈၶႂ်ႈၵေႃႈဝႃႈၸွမ်းၼႃႇ။ လုၵ်ႈမေးသထေးၸၢင်ႉမႃႉ၊ လုၵ်ႈမေးသထေးၸၢင်ႉမႃႉ၊ သႅင်ၸၵျႃႇ၊ သႅင်ၸၵျႃႇ၊ လုၵ်ႈမေးသထေးၸၢင်ႉမႃႉ၊ လုၵ်ႈမေးသထေးၸၢင်ႉမႃႉ၊ သႅင်ၸၵျႃႇ၊ သႅင်ၸၵျႃႇ၊ လုၵ်ႈမေးသထေးၸၢင်ႉမႃႉ၊ လုၵ်ႈမေးသထေးၸၢင်ႉမႃႉ၊ သႅင်ၸၵျႃႇ၊ သႅင်ၸၵျႃႇ၊ တွင်းတႃႉၽွၼ်းၵုသူဝ်ႇ၊ တွင်းတႃႉၽွၼ်းၵုသူဝ်ႇ။ ၼႆႉပဵၼ်ၽွၼ်းလီၵုသူဝ်ႇပၼ်မႃးဝႃႈၼၼ် တႃႇတေလႆႈၸၢမ်ႇယတၼႃႇၸဵတ်းပိူင်ၼၼ်ႉၼႃႇ။ လုၵ်ႈၼႆႉၵေႃႈ လုၵ်ႈယတၼႃႇၼႆႉ မၼ်းၵမ်ႉထႅမ်ပၼ် ႁူဝ်ၸႂ်ပေႃႈမႄႈဝႃႈ။ ပေႃးမီးလုၵ်ႈမႃးယဝ်ႉၼႃႇ ပိူၼ်ႈဝႃႈ ၸဝ်ႈၵႅမ်မိူင်းၼႆၼၼ်ႉၼႃႇ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ်ၼၼ်ႉ ပေႃးမီးလုၵ်ႈလၢင်းယတၼႃႇၼႆ မၼ်းလႆႈမႆႈၸႂ်ဢႃႈ ပေႃႈမႄႈၼၼ်ႉ တႃႇတေလဵင်ႉလူလုမ်းလႃးပေႃႈမႄႈဝႃႈ ၵႅတ်ႇၶႄဝၢၼ်ႈ ၵႅတ်ႇၶႄမိူင်းဝႃႈ တူၺ်းၼႃႈႁေႃတေႃႇမိူင်းၸိူဝ်းၼၼ်ႉ မၼ်းဢဝ်ပုၼ်ႈၽွၼ်းမူတ်းဝႃႈ ပေႃႈမႄႈၼၼ်ႉ လႆႈသုၵ်ႉသၵ်ႉႁင် ၼၼ်ႉပိူၼ်ႈႁွင်ႉလုၵ်ႈလၢင်းယတၼႃႇ။ သမ်ႉထႅင်ႈမေးယတၼႃႇၼႆႉၵေႃႈမီးဢႃႈ။ ၼၢင်းယိင်းယတၼႃႇၼႆႉ ပေႃးၶုၼ်လီၶုၼ်မျၢတ်ႈၼႆႉ ၵႆႉပေႃႇမႃးၼမ်။ တၢင်းၵမ်ႇၽႃႇၼႆႉ မီးၼိုင်ႈၵေႃႉဝႆႉဝႃႈ မိူၼ်ႁိုဝ် မႄႈယိင်းယတၼႃႇၼႆႉ ပေႃးၶၢဝ်းၵတ်းၵႂႃႇယူႇၸမ်ဢမ်ႇဢုၼ်ႇဝႃႈ တၵႃႇႁဝ်းဝႃႈၼႃႇ၊ ပေႃးၶၢဝ်းမႆႈၵႂႃႇယူႇၸမ်ဢမ်ႇၵတ်းဝႃႈၼႃႇ။ မၼ်းလူဝ်ႇၶိူင်ႈၵိရိယႃႇၼမ်ၸိုင် ၵႃႈပၢၼ်ႁဝ်းၼႆႉ ပေႃးမီးမေးယတၼႃႇၵေႃႉၼႆႉ မၼ်းလႆႈၵတ်းယဵၼ်သိူဝ်းသႃႇၵႂႃႇဝႃႈၼႃႇ။ သမ်ႉထႅင်ႈ သထေးယတၼႃႇၼႃႇ၊ သထေးယတၼႃႇၼႆႉၵေႃႈ ဢုၵ်ႉၸႃႇၶူဝ်းၶွင် တဵမ်ထူၼ်ႈမူတ်းဝႃႈ။ မိူၼ်ၸိူင်ႉတၵႃႇၶဝ်ပၢင်ႇလႅင်းၼႆႉ ပဵၼ်သထေးယတၼႃႇ ၽႂ်မၼ်းဢဝ်တၢင်းလႂ်ၼႃႇ ဝႃႈၼၼ်ၼႃႇ။ ၸဝ်ႈၶဝ်ၶုၼ်ၶဝ်လူဝ်ႇ ဢုၵ်ႉၸႃႇမိူဝ်ႈလႂ်ၼႆၵေႃႈ ၸူၵ်းပၼ် ၸူၵ်းပၼ် သဵင်ႈဢီႈပွၵ်ႈဝႃႈ တၵႃႇၶဝ်ဝႃႈ ၶႂ်ႈလႆႈသင်ၵေႃႈ လႆႈတိၵ်းတိၵ်းၵႂႃႇ။ ၼၼ်ႉပဵၼ်ႁွင်ႉသထေးယတၼႃႇၼႆႉ ၵမ်ႉထႅမ်ၸဝ်ႈ ၵမ်ႉထႅမ်ၶုၼ်ဝႃႈ။ ၸၢင်ႉယတၼႃႇၼႆႉၵေႃႈ ၸၢင်ႉၵေႃႈ သမ်ႉမေႃဝိၼ်ၵေႃႈ ပႃးၶိူင်ႈလၢၵ်ႈၼၢၵ်ႈ ၵူႈသမ်ႇၵူႈပိူင်ယဝ်ႉလႄႈ ၶိူင်ႈသိုၵ်းၸိူဝ်းၼၼ်ႉ ဝိၼ်ၵႂႃႇလႆႈဝႃႈ။ မႃႉယတၼႃႇၵေႃႈ မိူၼ်ၼၼ်ၼႃႇ၊ မႃႉသိၼ်ႇထေႃးဢႃႈ မႃႉလီမႃႉၵျႃႉၼၼ်ႉ ပႃးၸဝ်ႈဝိၼ်လႆႈ။ သမ်ႉထႅင်ႈ သႅင်ယတၼႃႇၼႆႉ သႅင်ယတၼႃႇၼၼ်ႉၵေႃႈ ၵျႃႉၼႃႇဝႃႈ။ ၼမ်ႉၶုၼ်ႇ ၼမ်ႉဢူၼ် ၼမ်ႉၵၢပ်ႈပဵင်း ၶႂ်ႈမီးမုၼ်ႈမီးၶႆးၵႂႃႇၵေႃႈယဝ်ႉဢႃႈ။ ပေႃးသႅင်ၼၼ်ႉၵေႃႈ ပွႆႇသႂ်ႇၼႆ ယင်းပဵၼ်ၼမ်ႉၸိုၼ်ႈၼမ်ႉသႂ်လူင်ၵႂႃႇဢႃႈ။ မၼ်းလူဝ်ႇၸၢၵ်ႈသေတႃႉ ၼင်ႇၸိူင်ႉၵႃႈပၢၼ်ႁဝ်းၼႆႉၼႃႇ၊ ၵႃႈႁဝ်းပၢၼ်ႁဝ်း ပေႃးဢမ်ႇမီးၼမ်ႉၸၢၵ်ႈသေတႃႉ ႁႂ်ႈသႂ်လႆႈၼမ်ႉၼႆႉ မီးမုၼ်မီးၶႆးဢႃႈ။ ၵႃႈပၢၼ်ၶုၼ်ၸၵျႃႇဝတေးၼႆႉတႄႉ မိူၼ်ၼၼ်ဝႃႈ။ သႅင်ၼႆႉၵေႃႈ မၼ်းၵျႃႉ ၵၢင်ၶိုၼ်း ၶႂ်ႈလပ်းသိင်ႇၵေႃႈ လပ်းသိင်ႇ ႁိူဝ်ႈလႅင်းလူင်ၵႂႃႇမူတ်းဝႃႈ။ သႅင်ယတၼႃႇၼၼ်ႉ လိူဝ်သေၼၼ်ႉၵေႃႈ ၼႆႉသမ်ႉမီးမႃးထႅင်ႈ ဢၼ်ပဵၼ်ၸၵ်ႉၵျႃႇယတၼႃႇၼႆႉၵေႃႈ သမ်ႉမီးမႃးထႅင်ႈ။ ၸၵ်ႉၵျႃႇယတၼႃႇၼႆႉ ဢဝ်လဵၵ်ႉလႆႈ ဢဝ်ယႂ်ႇလႆႈဝႃႈ။ ပေႃးႁဵတ်းႁႂ်ႈမၼ်းယႂ်ႇၼႆ ပႃးတင်းတပ်ႉၸၢင်ႉ တပ်ႉမႃႉ တပ်ႉပႆလိၼ်ဝႃႈ တပ်ႉသိုၵ်းတင်းမူတ်းတင်းသဵင်ႈ ၶီႇၵႂႃႇၼိူဝ်မၼ်း သႂ်ႇလႆႈမူတ်းဝႃႈ ၶဝ်ႈလႆႈမူတ်းဝႃႈ။ ၵႂႃႇလႄႇသီႇၵုၼ်လူင်မိူင်းၵူၼ်းၼႆႉ ၶိုၼ်းမႃးၵိၼ်ၶဝ်ႈၼႂ်ယင်းလႆႈယူႇ ဢၼ်ၼၼ်ႉ မၼ်းဝႆးတၢၼ်ႇၼၼ်ႉၼႃႇ။ သဵင်ၵေႃႈမေႃးဢႃႈ တၵႃႇၶဝ်ဝႃႈ မေႃးဝိုဝ်းဝိုဝ်းဝႃးဝႃး မိူၼ်ၸိူင်ႉႁဝ်းၶီႇလူတ်ႉၶီႇၵႃး ၵႃႈပၢၼ်တေႃႈလဵဝ်။ ၼမ်ႉမၼ်းတီႈသေဝႃႈ ၼမ်ႉမၼ်းထၢတ်ႈသီႇဝႃႈၵေႃႈ မၼ်းလႆႈသႂ်ႇဝႃႈ တႃႇၶႂ်ႈမီးယႃႈၼႃႇ မၼ်းၼၼ်ႉၼႃႇ ၵႃႈပၢၼ်ၼႃႇ ၼမ်ႉမၼ်းၸၢၵ်ႈၵႃးၼႆႉ ႁႃယၢပ်ႇၼႃႇလူး။ တႄႉတၢၼ်းၸီႇၵၼ်ၼႆ ပႂ်ႉတေႃႇတေႃႇတီႈလႂ်ၼႃႇ။ ၵႃႈပၢၼ်ၶုၼ်ၸၵျႃႇဝတေးတႄႉ မၼ်းလူဝ်ႇၼမ်ႉမၼ်းသႂ်ႇဝႃႈၼၼ်ႉၼႃႇ ၶိူင်ႈၸၢၵ်ႈၶဝ်ၵႄႈၼႃႇ။ ၼၼ်ႉသဵင်ၵေႃႈမေႃးဢႃႈ ၶႂ်ႈတၢင်ႇၼမ်ၵေႃႈလႆႈ တၢင်ႇဢေႇၵေႃႈလႆႈ။ ၸင်ႇဝႃႈ ၶုၼ်ၸၵျႃႇဝတေးၶဝ် ပိူၼ်ႈၸၢမ်ႇ ယတၼႃႇၸဵတ်းပိူင်ၼႆၼၼ်ႉ ဢသၢၵ်ႈပိူၼ်ႈၵေႃႈယၢဝ်းဢႃႈ။ ၼိုင်ႈၵေႃႉလႂ်ၼႆႉ ယူႇၶၢဝ်းတၢင်း 80,000 ပီလုမ်းလုမ်းဢႃႈ ၸင်ႇတေလူႉႁၢႆတၢႆၵႂႃႇၼႆၼၼ်ႉ ယွၼ်ႉပိူဝ်ႈသင်လႄႈမၼ်းပဵၼ်ၼႆ ယွၼ်ႉပိူဝ်ႈဢဵၼ်ႁႅင်းပႃႇရမီႇဝႃႈ ဢဵၼ်ႁႅင်းၵုသူဝ်ႇ ပေႃးမီးၵုသူဝ်ႇပႃႇရမီႇႁႅင်းယႂ်ႇၼေႃႈ တေပဵၼ်လႆႈ။ သင်ဝႃႈၼႆ ႁဝ်းမႃးႁဵတ်းၵၢၼ်လီၵုသူဝ်ႇၼႆ ႁဝ်းမႃးထၢပ်ႈထႅမ်ပႃႇရမီႇႁဝ်းၼႃႇ ပေႃးတေမႃးၸၵ်းတူၺ်းၼႆ လွင်ႈလႆႈပႃႇရမီႇၼႆႉ မီး 10 ပႃးဝႃႈ တၵႃႇၶဝ်ဝႃႈ တႃႇၼပႃႇရမီႇ သီႇလပႃႇရမီႇ ၼၵ်ႉၶမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သတ်ႉၸႃႇပႃႇရမီႇ ဢထိတ်ႉထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၼႆႉ မီး 10 ပိူင် 10 ပႃး ဢၼ်ႁဝ်းတေလႆႈထၢပ်ႈလႆႈထႅမ် ဝႆႉၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ တႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢၵျွင်းတြႃးမီး 10 ပႃးၼႆႉ ပေႃးဢၵျွင်းဢမ်ႇတဵမ်ထူၼ်ႈၼႆ ႁဝ်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်လၢႆလၢႆၵူၺ်းၼႆ မၼ်းဢမ်ႇတဵမ်ထူၼ်ႈလႆႈ။ ၸင်ႇဝႃႈ မၼ်းလူဝ်ႇလႆႈမီးပၢတ်ႇပႃးၼႆၼၼ်ႉ ပေႃးၶႂ်ႈလႆႈလီ ၶႂ်ႈလႆႈပဵၼ် ၶႂ်ႈၵတ်းၶႂ်ႈယဵၼ် ၼင်ႇၽႂ်မၼ်းၼႆၵေႃႈ လူဝ်ႇၽွမ်ႉၵၼ် ထၢပ်ႈထႅမ်ဝႆႉ ႁႂ်ႈပေႃးႁူႉတီႈပွင်ႇ လီလီငၢမ်းငၢမ်းၼႆႉ ၼင်ႇႁိုဝ်ၵုသူဝ်ႇ ပေႃးတေမီးႁႅင်းမႃး ပႃႇရမီႇ ပေႃးတေမီးႁႅင်းမႃးၼႆႉ ႁဝ်းၸဝ်ႈၵေႃႈ ပိၼ်ႇဝႆႉၽၢႆႇတႂ်ႈ ဢွၼ်ၵၼ်ဝႃႈၸွမ်းတူၺ်းလူး။ ၸုၼ်ႉၽႃႈဝၢင်းတိုတ်း ၸုၼ်ႉၽႃႈဝၢင်းပၼ် ၵိုတ်းယိုတ်းလွင်ႈမိူၵ်ႈ ၵိုတ်းယိုတ်းလွင်ႈမိူၵ်ႈ လွတ်ႈၸိူၵ်ႈၵိလေႇ လွတ်ႈၸိူၵ်ႈၵိလေႇ မႄးလွင်ႈႁူႉမေႃ မႄးလွင်ႈႁူႉမေႃ ၶတ်းထေႃႇၸႂ်လႆႈ ၶတ်းထေႃႇၸႂ်လႆႈ ၵတ်းမႆႈသၢင်ႈၶၢမ်ႇ ၵတ်းမႆႈသၢင်ႈၶၢမ်ႇ ယုၵ်ႉၼၢမ်ႇသိုဝ်ႈသႂ် ယုၵ်ႉၼၢမ်ႇသိုဝ်ႈသႂ် ၽင်ၸႂ်ပၵ်းမၼ်ႈ ၽင်ၸႂ်ပၵ်းမၼ်ႈ ပၼ်ႇၸႂ်ၽဵင်ႇပဵင်း ပၼ်ႇၸႂ်ၽဵင်ႇပဵင်း တမ်းႁႅင်းၶိုင်ႈၵၢင် တမ်းႁႅင်းၶိုင်ႈၵၢင် ၼႆႉပဵၼ်မၢႆၽၢင်ၶဝ်ႈၼိပ်ႉပၢၼ်ႇယဝ်ႉ။ ၼႆႉပဵၼ်မၢႆၽၢင်ၶဝ်ႈၼိပ်ႉပၢၼ်ႇယဝ်ႉ။ ၸွင်ႇတွင်းၼႃႇ မၢႆၽၢင်ဢႃႈ မၢႆၽၢင်ၼၼ်ႉပဵၼ်မၢတ်ႈပူင်တိၼ်ၼၼ်ႉၼႃႇ။ တႃႇတေၶဝ်ႈၼိပ်ႉပၢၼ်ႇၵေႃႈ လူဝ်ႇမၢတ်ႈပူင်တိၼ်ၵေႃႈဝႃႈၼႃႇ။ မိူၼ်ၸိူင်ႉႁဝ်းယူႇၼႂ်းမိူင်းၵူၼ်းၼႆႉ ပေႃးဢမ်ႇမီးမၢတ်ႈပူင်တိၼ် မၼ်းဢွၵ်ႇၼွၵ်ႈမိူင်းလႆႈဢေႃႈ ဢမ်ႇၵႂႃႇလႆႈ ပိူၼ်ႈယွပ်းဢႃႈၼႃႇ။ ၼိပ်ႉပၢၼ်ႇၵေႃႈမိူၼ်ၼၼ်ၼႃႇ။ ပႃႇရမီႇ 10 ပႃးၼႆႉ ပဵၼ်မၢတ်ႈပူင်တိၼ်ၼိပ်ႉပၢၼ်ႇဝႃႈၼၼ်။ တႃႇတေၵႂႃႇၼိပ်ႉပၢၼ်ႇၼႆႉၵေႃႈ လူဝ်ႇပႃႇရမီႇ 10 ပႃးတဵမ်ထူၼ်ႈ ၼင်ႇတေၵႂႃႇလႆႈ။ ဢဝ်လူဝ်ႇလီၼႂ်းလေႃးၵီႇလေႃးၵၼႆႉၵေႃႈ လူဝ်ႇမီးပႃႇရမီႇ 10 ပႃးၼၼ်ႉၵေႃႈ ပေႃးပႃႇရမီႇႁဝ်းတဵမ်ထူၼ်ႈ ၼႂ်းလေႃးၵၵေႃႈလီဢႃႈ ၼႂ်းလေႃးၵုတ်ႉတရႃႇၵေႃႈ လႆႈမျၢတ်ႈၵႂႃႇၼႆၼၼ်ႉ ၸင်ႇဝႃႈ ပဵၼ်ပႃး ပဵၼ်ပႃး ၸင်ႇဝႃႈ တႃႇၼပႃႇရမီႇ ဢၼ်ဝႃႈၼၼ်ႉ ၸုၼ်ႉၽႃႈဝၢင်းတိုတ်း ဢၼ်ၼၼ်ႉ ဢၼ်ႁဝ်းၸုၼ်ႉလူႇၸုၼ်ႉတၢၼ်း ဢၼ်ႁဝ်းပွႆႇႁဝ်းၽႃႈ ဢုတ်ႉၸႃႇၶူဝ်းၶွင်ႁဝ်း ဢမ်ႇသေလၢႆ ႁဝ်းၸုၼ်ႉၼၼ်ႉ ၼၼ်ႉပဵၼ်ႁွင်ႉတႃႇၼပႃႇရမီႇဝႃႈ။ မိူၼ်ၸိူင်ႉမႄႈၸၢင်းယိင်းၶဝ် မႃးထၢပ်ႈ မႃးထႅမ် မႃးၸုၼ်ႉမိူၼ်ၼႆ တႃႇၼပႃႇရမီႇဝႃႈၼၼ်ႉ ထၢပ်ႈထႅမ်ႁႅင်းတႃႇၼဝႆႉ ၼင်ႇႁိုဝ်မၼ်းပေႃးတေမီးႁႅင်းၼႆႉ ထၢပ်ႈၼမ်ၵေႃႈ ၵေႃႈလီၵႃႈၼၼ်ႉဝႃႈ။ ႁႅင်းတႃႇၼႁဝ်းၼၼ်ႉ ၼႆႉၵေႃႈ လူဝ်ႇၵႆႉထၢပ်ႈၵႆႉထႅမ် ၼႆႉပိူင်ၼိုင်ႈ။ မၢႆသွင် ဢမ်ႇၵိုတ်းယိုတ်းလွင်ႈမိူၵ်ႈဢႃႈ။ ၵိုတ်းယိုတ်းလွင်ႈမိူၵ်ႈၼၼ်ႉ ပဵၼ်သီႇလပႃႇရမီႇဝႃႈ။ မိူၼ်ၸိူင်ႉႁဝ်းၵမ်သိၼ်ႁႃႈ ၵမ်သိၼ်ပႅတ်ႇ ၼႆၼၼ်ႉ ၼၼ်ႉပဵၼ်ႁွင်ႉသီႇလပႃႇရမီႇ။ ႁဝ်းၵိုတ်းပႅတ်ႈၵၢၼ်မိူၵ်ႈ ၵၢၼ်လီ ၵၢၼ်ဢၵုသူဝ်ႇ ႁဝ်းၵိုတ်းပႅတ်ႈဝႃႈ။ ပေႃးႁဝ်းဢမ်ႇႁဵတ်းဢမ်ႇသၢင်ႈ ၵၢၼ်ဢၵုသူဝ်ႇၼၼ်ႉ ပေႃးဝႃႈႁဝ်းမီးသိၼ်ၼၼ်ႉၼႃႇ မီးသိၼ်မီးထမ်း ပေႃးၵိုတ်းတႄႉၼႆ ၶႅၼ်းမျၢတ်ႈဢႃႈၼႃႇ။ လွင်ႈၵၢၼ်မိူၵ်ႈ ၵၢၼ်လိူင်ႇ ၵၢၼ်လီၼၼ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တူဝ်ႁဝ်းၵေႃႈဢမ်ႇႁဵတ်းဢႃႈ။ လွင်ႈႁၢႆႉလွင်ႈမိူၵ်ႈ တူဝ်ႁဝ်းၵေႃႈ သူပ်းႁဝ်းၵေႃႈဢမ်ႇလၢတ်ႈ ၸႂ်ႁဝ်းၵေႃႈဢမ်ႇၵျၢမ်ႇမႃးၼႃႇ။ ၼၼ်ႉပွင်ႇဝႃႈ သိၼ်ႁဝ်းသႂ် ဢၼ်ၼၼ်ႉ ပုၵ်ႉၵူဝ်ႇမီးသိၼ် ၵိုတ်းယိုတ်းလွင်ႈမိူၵ်ႈ။ မၢႆသၢမ်ၼၼ်ႉ လွတ်ႈၸိူၵ်ႈၵိလေႇဝႃႈ။ ၵိလေႇသဢၵုသူဝ်ႇ ၼႆႉမဵဝ်းၼမ်ဢႃႈ မီးလၢႆၸၼ်ႉလၢႆထၢပ်ႈ။ ၼၼ်ႉၵေႃႈ တေလႆႈၶတ်းၸႂ်ပေႇပႅတ်ႈ ပၢၵ်ႈပႅတ်ႈႁႂ်ႈလႆႈဢႃႈ။ ဢၼ်ႁဝ်းပေႇပၢၵ်ႈပႅတ်ႈၸႂ် ၵိလေႇသႃႇဢၵုသူဝ်ႇၼၼ်ႉ ပွင်ႇဝႃႈ ၼၵ်ႉၶမပႃႇရမီႇဝႃႈ။ ႁဝ်းၸုၼ်ႉပႅတ်ႈ ပေႇပႅတ်ႈ ပၢၵ်ႈပႅတ်ႈ ႁဝ်းပေႇလႆႈၸႂ်လေႃးၽၵေႃႈ ပဵၼ်ၼၵ်ႉၶမ မဵဝ်းၼိုင်ႈ၊ ႁဝ်းပေႇလႆႈၸႂ်တေႃးသၵေႃႈ ပဵၼ်ၼၵ်ႉၶမ မဵဝ်းၼိုင်ႈ၊ ႁဝ်းပေႇလႆႈၸႂ်မေႃးႁၵေႃႈ ပဵၼ်ၼၵ်ႉၶမ မဵဝ်းၼိုင်ႈ ဝႃႈၼၼ်။ ၼၵ်ႉၶမ ဝႃႈၼၼ် ပွင်ႇဝႃႈ ႁဝ်းၸုၼ်ႉပႅတ်ႈ ပေႇပႅတ်ႈ ဢၼ်ပဵၼ်ၸႂ်ၵိလေႇသႃႇ ဢၵုသူဝ်ႇ ၼႆၼၼ်ႉ။ ႁဝ်းၸုၼ်ႉလႆႈၼမ်ၵႃႈၵွင်လီၵႃႈၼၼ်ႉၼႃႇ။ တႄႇဝႃႈ ၶူးဝႃးဝုၼ်းၸုမ်ႉၶဝ် ႁေႃးဝႆႉၼၼ်ႉ လေႃးၽၼမ် တုၵ်ႉၶၼမ် လေႃးၽဢေႇ တုၵ်ႉၶဢေႇ၊ ဢမ်ႇမီးလေႃးၽ ၸႂ်ႁဝ်းလီၵျႃႉၼႆၼႃႇ။ တေႃးသၼမ်ၵေႃႈ တုၵ်ႉၶၼမ် တေႃးသဢေႇ တုၵ်ႉၶဢေႇ၊ ဢမ်ႇမီးတေႃးသ ၸႂ်ႁဝ်းလီၵျႃႉၼႃႇ။ မေႃးႁၼမ် တုၵ်ႉၶၼမ် မေႃးႁဢေႇ တုၵ်ႉၶဢေႇ၊ ဢမ်ႇမီးမေႃးႁ ၸႂ်ႁဝ်းလီၵျႃႉၼႃႇ။ တႄႇဝႃႈ လေႃးၽ တေႃးသ မေႃးႁၼႆႉ ပေႃးမီးၼမ်မႃးၼႆ ဢဝ်တုၵ်ႉၶယွၼ်ႈမၼ်းဝႃႈ။ တႄႇဝႃႈ ႁဝ်းလူဝ်ႇၶတ်းၸႂ်ပေႇ ၶတ်းၸႂ်ပၢၵ်ႇ။ ႁဝ်းပေႇပၢၵ်ႇလႆႈၵႃႈႁိုဝ်ၼႆ ၵွင်လႆႈၵတ်းယဵၼ်ၵႂႃႇၵႃႈၼၼ်ႉ တၢင်းၵတ်းယဵၼ်သိူဝ်းသႃႇလႆႈမႃး။ ၼၼ်ႉၸင်ႇဝႃႈ လွတ်ႈၸိူၵ်ႈၵိလေႇ မၢႆသီႇယမ်ႉ မႄႈလွင်ႈႁူႉမေႃဢႃႈ။ တၢင်းႁူႉတၢင်းမေႃၼႆႉ ႁဝ်းတေလႆႈၶတ်းၸႂ်ၶႂၢၵ်ႈ ၶတ်းၸႂ်မႄႈ ၶတ်းၸႂ်တူဝ်းဢႃႈ။ ၼင်ႇႁိုဝ်ႁႅင်းမၼ်းပေႃးတေယႂ်ႇမႃးၼမ်မႃးၼၼ်ႉ တေလႆႈၶတ်းၸႂ်တူဝ်းဢႃႈ ၶတ်းၸႂ်မႄႈ ၶတ်းၸႂ်ၶႂၢၵ်ႈ ႁႂ်ႈမၼ်းလႆႈဢႃႈ။ ၼၼ်ႉပဵၼ်မၢႆသီႇ ႁွင်ႉဝႃႈ ပိၺ်ႇၺႃႇပႃႇရမီႇဝႃႈ။ မၢႆႁႃႈ ႁၢမ်ႈပဵၼ် ၶတ်းထေႃႇၸႂ်လႆႈဝႃႈ။ တၢင်းၶတ်းၸႂ်ႁဝ်းၵေႃႈ တေလႆႈမီးဝႃႈ။ ၶတ်းၸိူင်ႉႁိုဝ်ၼႆ ၶတ်းဢဝ်ပႅတ်ႈ ၵိလေႇသႃႇ ဢၵုသူဝ်ႇၼၼ်ႉၼႃႇ။ ၵိလေႇသႃႇ ဢၵုသူဝ်ႇ ၼင်ႇႁိုဝ်မၼ်းပေႃးတေသဵင်ႈ ပေႃးတေမူတ်းၵႂႃႇၼၼ်ႉ ႁဝ်းတေလႆႈၶတ်းၸႂ်ဢဝ်ပႅတ်ႈၼႃႇ။ ၸင်ႇဝႃႈ ပေႃးတေမႃးတူၺ်းတၢင်းၶတ်းၸႂ် ဢၼ်ယႂ်ႇလိူဝ်ပိူၼ်ႈ ဝီႇရိယပႃႇရမီႇ ဢၼ်ႁႅင်းယႂ်ႇၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈပိၺ်ႇၺႃႇသီႇၶဝ် ၸဝ်ႈဢၼ်မီးၼမ်ႉၵတ်ႉတၢင်းၶၼ်ၶဝ်ၸဝ်ႈ ၶဝ်ၸဝ်ႈဝႆႈၽြႃးၼႆႉ ၶဝ်ၸဝ်ႈဝႆႈတၢင်းၶတ်းၸႂ်ၽြႃးပဵၼ်ၸဝ်ႈ။ ၸင်ႇဝႃႈ ၼႂ်းၵႃႇထႃႇဝႃႈ ၼမေႃးတေ ပုတ်ႉထဝီႇရထု ဝိပမုတ်ႉတေႃးသိ သပ်ႉပထိ ၼႆၼၼ်ႉ။ ၼၼ်ႉပွင်ႇဝႃႈ ၶဝ်ၸဝ်ႈဝႆႈၽြႃးပဵၼ်ၸဝ်ႈ တၢင်းၶတ်းၸႂ်ၽြႃးပဵၼ်ၸဝ်ႈၼႆႉ ယႂ်ႇၼႃႇ။ မၼ်းၸဝ်ႈၶတ်းၸႂ် တေႃႇပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ ၶၼ်ႇထႃႇ ဢႃႇယတၼ ၵိလေႇသ ဢၵုသူဝ်ႇ တင်းမူတ်းတင်းသဵင်ႈယဝ်ႉၼႆ။ ႁဝ်းၶႃႈဝႆႈတၢင်းၶတ်းၸႂ်ၽြႃးပဵၼ်ၸဝ်ႈတီႈၶႃႈယဝ်ႉၼႆၼၼ်ႉ။ မၼ်းပွင်ႇဝႃႈၸိူင်ႉၼၼ်ၼႆၵေႃႈ ၸင်ႇဝႃႈ ပိူၼ်ႈဝႆႈၽြႃးၼႆႉ ပိူၼ်ႈဝႆႈဢဝ်တၢင်းႁၢင်ႈလီ ပိူၼ်ႈဝႆႈဢဝ်တၢင်းယႂ်ႇတၢင်းသုင်ဝႆႉလူင်ၼႃႇ ပိူၼ်ႈဝႆႈတၢင်းၶတ်းၸႂ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၶဝ် တၢင်းၶတ်းၸႂ်လီၼႆၼၼ်ႉ။ ၼၼ်ႉၸင်ႇဝႃႈ ၶတ်းထေႃႇၸႂ်လႆႈဝႃႈ တၢင်းၶတ်းၸႂ်ႁဝ်းၵေႃႈ ၼင်ႇႁိုဝ်မၼ်းပေႃးတေမီးႁႅင်းမႃးဝႃႈ ပိူင်ၼိုင်ႈ ၶတ်းထေႃႇၸႂ်လႆႈ။ မၢႆႁူၵ်း ၵမ်ႉၵတ်းမႆႈၸၢင်ႈၶၢမ်ႇ ၼၼ်ႉႁွင်ႉဝႃႈ ၶၼ်ႇတီႇပႃႇရမီႇ။ ႁဝ်းတေလႆႈမီးတၢင်းယိူၼ်ႉတၢင်းၵၼ်ႈလႆႈ တဵမ်တဵမ်ထူၼ်ႈထူၼ်ႈ။ တၢင်းယိူၼ်ႉႁဝ်းၼႆႉၼႆႉ ၵူၼ်းၸၢႆးၵူၼ်းယိင်း မၼ်းဢမ်ႇမိူၼ်ၵၼ်။ ပေႃးပဵၼ်တၵႃႇမၼၢင်းယိင်းၶဝ်ၼႆႉ ၵမ်ႈၼမ်ၼမ်ၼႆႉ ပေႃးတုၵ်ႉၶမႃးၼႆႉ ပေႃးယိူၼ်ႉလႆႈဝႃႈ။ မႄႈဢွၵ်ႇၶဝ် ၸွင်ႇဢၢပ်ႈယိူၼ်ႉလႆႈဢႃႈ။ ပေႃးတုၵ်ႉၶမႃး ၽူဝ်မေးၵၼ်ၵေႃႈ ၸၢင်ႈၽိတ်းၵၼ်ၼၼ်ႉၼႃႇ။ ပေႃးတုၵ်ႉၶ ယူႇၸွမ်းၵၼ် ၸွမ်းမူၼ်ႈၼႃႇ ၸၢင်ႈပႅတ်ႈၵၼ် ၸၢင်ႈၽၢတ်ႇၵၼ်ၼႃႇ။ ဝႃႈထူပ်းတုၵ်ႉၶၼႃႇ တၵႃႇမၵမ်ႈၼမ်ၼၼ်ႉ ၶၢမ်ႇလႆႈတင်းတုၵ်ႉၶဝႃႈ ဢမ်ႇယိူၼ်ႉလႆႈဝႃႈ။ ပေႃးပဵၼ်တၵႃႇၵူၼ်းၸၢႆးၵမ်ႈၼမ်ၼႆသမ်ႉ ဢမ်ႇၶၢမ်ႇလႆႈတၢမ်ႇသုၶ ဢၼ်ၵတ်းဢၼ်ယဵၼ်ဝႃႈ။ ပေႃးသုၶ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇမႃးယဝ်ႉၼႆ ၵူၼ်းၸၢႆးႁဝ်းၼႆႉသမ်ႉ ၵႆႉဢဝ်လိုမ်းတူဝ် ပတ်ႉမေးၼွႆႉမေးၼၢင်းဝႃႈၼႃႇ ပတ်ႉတၢင်းၵျေႃႇတၢင်းမူၼ်ႈ ဢဝ်တႃႇၵျေႃႇဝႆႉၼၼ်ႉ ၼႆၵႂႃႇ။ ၼႆၵေႃႈၸၢင်ႈ ၵၢၼ်ၸၢင်ႈသုမ်းမၼ်းၵႂႃႇဝႃႈ ၸင်ႇဝႃႈ ၼႆၼင်ႇႁိုဝ်ပေႃးတေၸၢင်ႈၶၢမ်ႇလႆႈ တင်းသွင်မဵဝ်းဢႃႈ သုၶပေႃႇမႃးၼႆၵေႃႈ ႁဝ်းလူဝ်ႇလႆႈၶၢမ်ႇ လူဝ်ႇလႆႈမီးတၢင်းယိူၼ်ႉၵၼ်ႈ။ လွင်ႈတုၵ်ႉၶပေႃႇမႃးၼႆၵေႃႈ ႁဝ်းလူဝ်ႇလႆႈမီးတၢင်းယိူၼ်ႉတၢင်းၵၼ်ႈဝႃႈ ၼၼ်ႉႁွင်ႉဝႃႈ ၶၼ်ႇတီႇပႃႇရမီႇဝႃႈ ပေႃးယိူၼ်ႉၵၼ်ႈလႆႈ ၼႆၵေႃႈလူဝ်ႇလႆႈမီးႁႅင်းမဵဝ်းဢႃႈ။ မၢႆၸဵတ်း ထမ်ႇမ ယုၵ်ႉၼၢမ်ႇသိုဝ်ႈသႂ်ဝႃႈ ၼႆႉႁွင်ႉ သၸ်ႉၸႃႇပႃႇရမီႇ။ သၸ်ႉၸႃႇၼၼ်ႉ မီးတူဝ်သိုဝ်ႈဝႃႈ ၸႂ်သိုဝ်ႈဝႃႈ ၸႂ်ဢမ်ႇၵူတ်ႉ ၵႂႃႇၸွမ်းသဵၼ်ႈတၢင်းမၼ်းသိုဝ်ႈသိုဝ်ႈ။ ဢၼ်ပိူၼ်ႈဝႃႈ ၵျၢင်ႉမျၢတ်ႈလၢတ်ႈသိုဝ်ႈဝႃႈၼၼ်ႉ ပဵၼ်သင်မႃးၵေႃႈ လၢတ်ႈၸွမ်းၸိူင်ႉၼၼ်။ ယူႇၸွမ်းသၽေႃးသၽႃႇဝတြႃးၼႆၼၼ်ႉ ပေႃးမီးတူဝ်သိုဝ်ႈၸႂ်သိုဝ်ႈၼႆၵေႃႈ ႁွင်ႉသၸ်ႉၸႃႇပႃႇရမီႇၼႃႇ။ ၼႆၵေႃႈ လူဝ်ႇလႆႈမီးႁႅင်းမဵဝ်းၼိုင်ႈဝႃႈ။ မၢႆပႅတ်ႇ ထမ်ႇ ၽင်ၸႂ်ပၵ်းမၼ်ႈၼႃႇ။ ၽင်ႇၸႂ်ပၵ်းမၼ်ႈ ပဵၼ်ဢထိတ်ႉထႃႇၼပႃႇရမီႇ။ ႁဵတ်းသင်ၵေႃႈ လူဝ်ႇမီးဢထိတ်ႉထၢၼ်ႇဝႃႈ လူဝ်ႇၽင်ဝႆႉၼႂ်းၸႂ်ႁဝ်းဝႃႈ။ ၵၢၼ်လီၵၢၼ်မျၢတ်ႈ ႁဝ်းၵျိူၵ်ႈမဵဝ်းလႂ်ၼႆၵေႃႈ လူဝ်ႇမဵဝ်းၼၼ်ႉ ၽင်ၸႂ်ဝႆႉသေႇသေႇဝႃႈၼၼ်။ ၵဝ်ၵျိူၵ်ႈတၢင်းလူႇတၢင်းတၢၼ်းဢေႈ ၵဝ်ၶႂ်ႈလူႇၶႂ်ႈတၢၼ်းၼႆၵေႃႈ လွင်ႈၵၢၼ်လူႇၵၢၼ်တၢၼ်းၼၼ်ႉ ႁႂ်ႈမီးယူႇၼႂ်းၸႂ်ႁဝ်းသေႇသေႇ ၽင်ဝႆႉၼႂ်းၸႂ်ႁဝ်းဝႃႈ။ ၵဝ်ၵျိူၵ်ႈဢၵျၢင်ႉတၢင်းၵမ် လွင်ႈသီႇလတြႃးဢေႈၼႆၵေႃႈ သိၼ်ၼၼ်ႉ ၽင်ဝႆႉၼႂ်းၸႂ်ႁဝ်း ၵူႈၸူဝ်ႈၵူႈယၢမ်းဝႃႈ ႁႂ်ႈယႃႇပေလူင် ယႃႇပေလိုမ်းဝႃႈ။ ၵဝ်ၶႂ်ႈႁဵတ်းၽႃႇဝၼႃႇၵမ်ႇမထၢၼ်းဢေႈၼႆၵေႃႈ ဢႃႇယုင်ႇၽႃႇဝၼႃႇၵမ်ႇမထၢၼ်းၼၼ်ႉ ဢဝ်ၽင်ၸႂ်ႁဝ်းဝႆႉသေႇသေႇ ဝႃႈၼၼ်။ ပေႃးၽင်ၸႂ်ဝႆႉသေႇသေႇၼၼ်ႉၵေႃႈ ပွင်ႇဝႃႈ ဢထိတ်ႉထၢၼ်ႇဝႃႈ ဢထိတ်ႉထႃႇၼပႃႇရမီႇ ၼႆႉၵေႃႈ လူဝ်ႇလႆႈမီးႁႅင်းပိူင်ၼိုင်ႈဝႃႈ ၸင်ႇဝႃႈ ၽင်ၸႂ်ပၵ်းမၼ်ႈ။ မၢႆၵဝ်ႈဢမ်ႇ ပၼ်ႇၸႂ်ၽဵင်ႇပဵင်းဝႃႈ ၸႂ်ႁဝ်းၼႆႉ လူဝ်ႇဝႆႉၽဵင်ႇၽဵင်ႇပဵင်းပဵင်းဝႃႈ ပဵၼ်မဵတ်ႉတႃႇပႃႇရမီႇ။ လူဝ်ႇလႆႈႁၵ်ႉၵူႈၵေႃႉဝႃႈ ႁဝ်းယႃႇပေၸင်းသင်ဝႃႈ ႁၵ်ႉမူတ်းမူတ်းဝႃႈ။ ၸဵမ်ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ်ဝႃႈ ၸဵမ်သတ်းၸဵမ်ၵူၼ်းၼၼ်ႉ ႁဝ်းလူဝ်ႇဝႆႉမဵတ်ႉတႃႇၽဵင်ႇၽဵင်ႇဝႃႈ ႁၵ်ႉမူတ်းမူတ်းဝႃႈ။ ပေႃးႁၵ်ႉလႆႈမူတ်းမူတ်းၼႆၼၼ်ႉ ပွင်ႇဝႃႈ မဵတ်ႉတႃႇႁဝ်းၽဵင်ႇပဵင်းၵၼ်ဝႃႈ မဵတ်ႉတႃႇႁဝ်းတဵမ်ထူၼ်ႈ။ ၼႆႉမဵဝ်းၼိုင်ႈ ၼႆႉၵေႃႈလူဝ်ႇမီးႁႅင်းဝႃႈ ၸႂ်ႁၵ်ႉႁဝ်းၼၼ်ႉ။ ၼႆႉပၼ်လီၼႂ်းလေႃးၵႃႉ ပေႃးၸႂ်မဵတ်ႉတႃႇႁဝ်းယႂ်ႇ ၸႂ်ႁၵ်ႉႁဝ်းၼမ် ႁဝ်းယူႇၼႂ်းလေႃးၵႃႉၼႆႉၵေႃႈ မီးမွၵ်ႇၼႃႈဝႆႉ ၵႂႃႇႁင်းလႂ်ၵေႃႈ ပိူၼ်ႈၸူမ်းဢႃႈၼႃႇ ၸူမ်းၸူမ်းသိူဝ်းသိူဝ်းၼၼ်ႉၼႃႇ။ ၼႆႉမဵတ်ႉတႃႇၼႆႉၵေႃႈ လူဝ်ႇလႆႈမီးႁႅင်းဝႃႈ။ ၵမ်းလိုၼ်းသုတ်းဢႃႈ တမ်းႁႅင်းၶိုင်ႈၵၢင်ဝႃႈ ၼၼ်ႉပဵၼ်ဢုပဵၵ်ႉၶႃႇပႃႇရမီႇ။ ပဵၼ်ပႃႇရမီႇဢၼ်သူင်ႇထိုင်ၼိပ်ႉပၢၼ်ႇၼႃႇၼႆႉၶႃႈ။ တမ်းႁႅင်းၶိုင်ႈၵၢင် ဢၼ်ၼၼ်ႉပဵၼ်ၸႂ်ဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ဢမ်ႇႁၵ်ႉၽႂ် ဢမ်ႇၸင်းၽႂ်ဝႃႈ ၸႂ်ႁၵ်ႉၼႆႉ ပေႇပႅတ်ႈယဝ်ႉဝႃႈ ႁၵ်ႉၵေႃႈဢမ်ႇႁၵ်ႉ ၸင်းၵေႃႈဢမ်ႇၸင်းဝႃႈ ဢဝ်တဵမ်တူဝ်ႁဝ်းဝႃႈ တူဝ်ပိူၼ်ႈဝႃႈ ဝႆႉၽဵင်ႇပဵင်းမိူၼ်ၵၼ်မူတ်းဝႃႈ။ တူဝ်ႁဝ်းၼႆႉၵေႃႈ ဢမ်ႇႁၵ်ႉမၼ်း ဢမ်ႇၸင်းမၼ်း၊ တူဝ်ပိူၼ်ႈၵေႃႈ ႁဝ်းဢမ်ႇႁၵ်ႉပိူၼ်ႈ ႁဝ်းဢမ်ႇၸင်းပိူၼ်ႈ ဝႆႉၸႂ်ႁဝ်းမၢၼ်ႇမၢၼ်ႇၵၢၼ်ႇၵၢၼ်ႇၼႆၼၼ်ႉ ၼၼ်ႉပဵၼ်ဢုပဵၵ်ႉၶႃႇ ဝႃႈၼၼ်။ ၼႆႉပဵၼ်ၸိူဝ်ႉၽၼ်းၼိပ်ႉပၢၼ်ႇ။ ပေႃးလဵင်ႉလႆႈၸႂ်ၼႆႉ မီးႁႅင်းၸႂ်ၼႆႉၼႆၵေႃႈ ႁဝ်းၶႂ်ႈလႆႈၼိပ်ႉပၢၼ်ႇ မိူဝ်ႈၼႆႉၵေႃႈလႆႈဢႃႈ ၼိပ်ႉပၢၼ်ႇတြႃးဝႃႈ။ ဢမ်ႇၼၼ်ၼႆၵေႃႈ ႁဝ်းၶႂ်ႈယွၼ်းသူးပဵၼ် ဢဵၵ်ႉၵသႃႇဝၵ မႁႃႇသႃႇဝၵ ယွၼ်းသူးပဵၼ် ပၵတိသႃႇဝၵ ဝႃႈ ၸႃႉမီးၵႂႃႇတင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ မၼ်းလႆႈမူတ်းဝႃႈ ၸႂ်သဵၼ်ႈၼႆႉ။ ၸင်ႇဝႃႈ ၸႂ်ဢုပဵၵ်ႉၶႃႇတြႃးၼႆႉ မၼ်းပဵၼ်ၸႂ်ဢၼ်သူင်ႇႁွတ်ႈထိုင် တီႈၼိပ်ႉပၢၼ်ႇ တီႈၵတ်းတီႈယဵၼ်ၼႆၼၼ်ႉ။ ၼႆႉ ဢဵၼ်ႁႅင်းပႃႇရမီႇ 10 ပႃး ဢၼ်ဝႃႈၼၼ်ႉ မီးၵႃႈၼၼ်ႉ ၸွင်ႇတွင်းႁိုဝ် ဢမ်ႇပေႃးတွင်းယဝ်ႉ။ ဢၼ်ဝႃႈၸွမ်းထႅင်ႈၵမ်းၼႆႉ ဝႃႈဢမ်ႇတွင်းၵေႃႈ ၸုၼ်ႉၽႃႈဝၢင်းတိုတ်း ၸုၼ်ႉၽႃႈဝၢင်းတိုတ်း ၵိုတ်းယိုတ်းလွင်ႈမိူၵ်ႈ ၵိုတ်းယိုတ်းလွင်ႈမိူၵ်ႈ လွတ်ႈၸိူၵ်ႈၵိလေႇ လွတ်ႈၸိူၵ်ႈၵိလေႇ မႄႇလွင်ႈႁူႉမေႃ မႄႇလွင်ႈႁူႉမေႃ ၶတ်းထေႃႇၸႂ်လႆႈ ၶတ်းထေႃႇၸႂ်လႆႈ ၵတ်းမႆႈၸၢင်ႈၶၢမ်ႇ ၵတ်းမႆႈၸၢင်ႈၶၢမ်ႇ ယုၵ်ႉၼၢမ်ႇသိုဝ်ႈသႂ် ယုၵ်ႉၼၢမ်ႇသိုဝ်ႈသႂ် ၽင်ၸႂ်ပၵ်းမၼ်ႈ ၽင်ၸႂ်ပၵ်းမၼ်ႈ ပၼ်ႇၸႂ်ၽဵင်ႇပဵင်း ပၼ်ႇၸႂ်ၽဵင်ႇပဵင်း တမ်းႁႅင်းၶိုင်ႈၵၢင် တမ်းႁႅင်းၶိုင်ႈၵၢင် ၼႆႉပဵၼ်မၢႆၽၢင်ၶဝ်ႈၼိပ်ႉပၢၼ်ႇယဝ်ႉၼေႃႈ။ ၼႆႉပဵၼ်မၢႆၽၢင်ၶဝ်ႈၼိပ်ႉပၢၼ်ႇယဝ်ႉၼေႃႈ။ ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ တြႃးဢမ်ႇပေႃးႁေႃးယၢဝ်းဢႃႈ။ တၵႃႇၵေႃႈဝႃႈ ႁႂ်ႈႁေႃးမွၵ်ႈၶႂၢႆးၼႃႇၵူၺ်းၼႆဝႃႈ ၵမ်ႈၼမ်ၼႃႇ။ ပိူၼ်ႈပေႃးၶၢမ်ႇလႆႈ ပေႃးႁေႃးယၢဝ်းၼႃႇ ဢလႃးပလႃး မီးၶႂၢႆးၼႃႇၼွင်ႉၵၼ်ၼႃႇ။ ၸွမ်းၼင်ႇ ဢၼ်တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း မႃးႁဵတ်းမႃးသၢင်ႈ လွင်ႈလူၺ်ႈၵၢၼ်တႃႇၼၵုသူဝ်ႇလႄႈသင် ၵၢၼ်သီႇလၵုသူဝ်ႇလႄႈသင် ၵၢၼ်ၽႃႇဝၼႃႇၵုသူဝ်ႇလႄႈသင် ၵၢၼ်ဝေႇယႃႇဝိၸ်ႉၸၵုသူဝ်ႇလႄႈသင် ၵၢၼ်ထမ်ႇမသဝၼ ထမ်ႇမတေႇသၼႃႇ ဢၸႃႇမီးၵႂႃႇ ၵၢၼ်ပႃႇရမီႇ 10 ပိူင် 10 ပႃး လႆႈမႃးႁဵတ်း လႆႈမႃးသၢင်ႈ တင်းမူတ်းတင်းသဵင်ႈ ၸိူဝ်းၼႆႉၼႆၵေႃႈ ၵျူဝ်းၼမ်ႉတွၼ်းၽွၼ်းလီမၼ်း ၼႆႉ ၸဵဝ်းႁူပ်ႉႁၼ် ဢၼ်ပဵၼ်ၼိပ်ႉပၢၼ်ႇ တီႈၵတ်းတီႈယဵၼ် ၶၼ်ၶၼ်ၽႂ်းၽႂ်းသေၵမ်း။ ၼင်ႇၵႃႈလူဝ်ႇယႃႇၵၢင်ၸႂ် မုင်ႈမွင်းတွင်းတႃႉ ၶႂ်ႈၶႂ်ႈပဵၼ်ၶႂ်ႈမီးလႄႈ ဢၼ်ပဵၼ်လေႃးၵီႇဢုၵ်ႉၸႃႇၵျူဝ်းၸီးပွႃး လေႃးၵုတ်ႉတရႃႇဢုၵ်ႉၸႃႇၵျူဝ်းၸီးပွႃးၼၼ်ႉ ႁႂ်ႈတဵမ်ထူၼ်ႈမႃး ၼင်ႇဢူၵ်းၼင်ႇၸႂ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း လူၺ်ႈတႃႉၼေႃႈ။ သႃႇထု။